ร่วมด้วยช่วยกัน เต็มไปหมด พี่น้อง မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉ တေဢဝ်ၵႃႇထႃႇ ၸဝ်ႈၶုၼ်သိၵျႃး ၵႃႇထႃႇၸဝ်ႈၶုၼ်သိၵျႃး မႃးပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ပေႃးၽႂ်လွတ်ႈၵႃႇထႃႇ ၵႃႇထႃႇၶုၼ်သိၵျႃးၼႆႉၼႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇၶႃႈ။ ပေႃးဝႃႈလွတ်ႈၵႃႇထႃႇၶုၼ်သိၵျႃးၼႆႉ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ လၢပ်ႈၵေႃႈလီ မဵတ်ႉတႃႇၵေႃႈလီ၊ ၵႂႃႇတၢင်းလႂ်ၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးၶႃႈ။ ၵႃႇထႃႇၶုၼ်သိၵျႃးၼႆႉ တႅမ်ႈဝႆႉၶႃႈၼႃႇ၊ တႅမ်ႈဝႆႉ မၢႆဝႆႉ ၵျၢၵ်ႈဝႆႉ ႁႂ်ႈလႆႈဢူမ်သူပ်း ၵူႈၵေႃႉၵူႈၵူၼ်းၶႃႈၼႃႇ။ ၵႃႇထႃႇၸဝ်ႈၶုၼ်သိၵျႃး ဝႃႈၸိူင်ႉၼႆၶႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ဝႃႈၵႃႇထႃႇၶုၼ်သိၵျႃးၶႃႈၼေႃႈ တေလႆႈယူႇလီၵိၼ်ဝၢၼ် ႁႂ်ႈမီးငိုၼ်းမီးၶမ်း ႁႂ်ႈမဵတ်ႉတႃႇလီ ၵူႈၵေႃႉၵူႈၵူၼ်းၶႃႈ။ ၵျၢၵ်ႈဝႆႉၵူႈၵေႃႉ လွတ်ႈၵူႈၵေႃႉၶႃႈၼႃႇ။ ဝႃႈၸိူင်ႉၼႆၶႃႈ။ ဢုင်ႇ ဝေႇတႃႇသႃႇၵု ၵု သႃႇတႃႇဝေႇ တႃႇယ သႃႇတ တ သႃႇယတႃႇ သႃႇ သႃႇထိၵု ၵု ထိ သႃႇ သႃႇ ၵု တ ၵု ၽု ၽု ၵု တ ၵု ၼႃႇ။ ဢၼ်ၼႆႉၼႆႉ ၵျၢၵ်ႈဝႆႉ တႅမ်ႈဝႆႉ ႁင်းၽႂ်ႁင်းမၼ်းၼႃႇ၊ တႅမ်ႈဝႆႉ ႁင်းၽႂ်ႁင်းမၼ်း။ ပေႃးလွတ်ႈထႅဝ် ၸင်ႇၵွႆႈဢွၵ်ႇႁိူၼ်း၊ လွတ်ႈထႅဝ် ၸင်ႇၵွႆႈၵႂႃႇတၢင်း၊ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇ ၼႃႇ။ တႅမ်ႈဝႆႉ ႁင်းၽႂ်ႁင်းမၼ်း။ ပဵၼ်ၵႃႇထႃႇလီၶႃႈ၊ ပဵၼ်ၵႃႇထႃႇၶုၼ်သိၵျႃး။ ပေႃးၽႂ်မေႃၼႆၵေႃႈ လွတ်ႈၵူႈဝၼ်းၵူႈဝၼ်းၼႃႇ။ ၵႃႇထႃႇၵုၼ်သိၵျႃး ယဝ်ႉၵေႃႈ ၵမ်းၼႆႉ တေမႃးသွၼ် ၵႃႇထႃႇၵႃလူၼ်ႇ ၵႃႇထႃႇၵႃလူၼ်ႇ ၵႃႇထႃႇၵႃလူၼ်ႇၼႆႉ ၵႃႇထႃႇၵႃလူၼ်ႇၼႆႉဝႃႈ ပဵၼ်ၵႃႇထႃႇမီးဢမ်းၼၢတ်ႈ မီးပႃႇရမီႇၶႃႈ။ တိတ်းတေႃႇသိုဝ်ႉမၢႆၽူင်း တီႈလႂ်ၶႃႈ။ 088-789-6916 ၶႃႈ။ 088-789-6916 ၶႃႈၼေႃႈ။ တိတ်းတေႃႇၵပ်းသိုပ်ႇမႃးတီႈ 088-789-6916 ၶႃႈ။ ၵမ်းၼႆႉ ႁဝ်းတေလွတ်ႈၵႃႇထႃႇ ၸဝ်ႈၵႃလူၼ်ႇ။ ၵႃလူၼ်ႇၼႆႉ ပေႃးႁဝ်းလွတ်ႈၼႆ ႁဝ်းမီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းယႂ်ႇ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈပေႉပိူၼ်ႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်ႇ ၶရုပိၸ ၵိတ်ႉတိမၼ်ႇတင်ႇ မဢဢု ဢုဢမ ၼမေႃး ပုတ်ႉထႃႇယ။ ၽယႃးၶုတ်ႉ လုတ်ႉလုတ်ႉလႅဝ်ႉလူၺ်း ၼလႆႈငိုၼ်း ၼလႆႈထွင်း ၼလႆႈသပ်း ၼလႆႈဝုၼ်းပႃႇရမီႇ ၼမၼ်ႈၶူင်း ၼလၢင်ႉဢထၼ် ၼၸရိူၼ်း ၼလုင်ႉလိူင်း ၼလုင်ႉလူတ်း ၼမဵတ်ႉတႃႇ ဢထိထၢၼ်မိ ဝႃႈၸိူင်ႉၼႆၼႃႇ။ ဢၼ်ၼႆႉ ပေႃးလွတ်ႈၼႆ လီဝႃႈလီဢႃႈ။ ပိူၼ်ႈႁဵတ်းပယေႃးၵသႂ်ႇၵေႃႈ ၵႄႈလႆႈမူတ်းၼႃႇ။ ပိူၼ်ႈၼိၵ်ႈၼၢမ်ႇ ပိူၼ်ႈႁဵတ်းပယေႃးၵသႂ်ႇၵေႃႈ ၵႄႈလႆႈၵူႈမဵဝ်း။ ပိူၼ်ႈၼိၵ်ႈၼၢမ်ႇ ပိူၼ်ႈပွႆႇဢတၢတ်ႈဢမွင်း ပိူၼ်ႈၽင်ၼိၵ်ႈၼၢမ်ႇ ပိူၼ်ႈႁဵတ်းၼိၵ်ႈၼၢမ်ႇ ၸိူဝ်းၼႆႉ ၵႄႈလႆႈၵူႈမဵဝ်းၵၼ်ၼႃႇ။ ဢၼ်ၼႆႉၵေႃႈ ဢဝ်လွတ်ႈၵူႈဝၼ်းၵူႈဝၼ်းၼႃႇ။ ပဵၼ်ၵႃႇထႃႇလီမိူၼ်ၵၼ်။ ၼႃႇ တႅမ်ႈမႃးမႂ်ႇၶႃႈ ဢမ်ႇတၼ်းလႆႈႁေႃး တႅမ်ႈမႃးမႂ်ႇၶႃႈၼႃႇ။ မႂ်ႇသုင်ၶႃႈ။ ၵႃႇထႃႇၸဝ်ႈသိူဝ်ၽိူၵ်ႇၼႃႇၶႃႈ၊ ၵႃႇထႃႇၸဝ်ႈသိူဝ်ၽိူၵ်ႇ။ ပေႃးၽႂ်လွတ်ႈၵႃႇထႃႇၸဝ်ႈသိူဝ်ၽိူၵ်ႇၼႆႉ မိူၼ်ၵၼ်တင်းၸဝ်ႈၵႃႇလူၼ်ႇ၊ ၵႂႃႇတၢင်းလႂ်ၵေႃႈလွတ်ႈၽေး၊ မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းယႂ်ႇ၊ ပိူၼ်ႈႁဵတ်းသင်ၵေႃႈဢမ်ႇတိူဝ်ႉ၊ ၵႂႃႇတၢင်းလႂ်ၵေႃႈပိူၼ်ႈၼပ်ႉထိုဝ်ၶႃႈ။ ၵႃႇထႃႇၸဝ်ႈသိူဝ်ၽိူၵ်ႇၼႃႇ၊ သိူဝ်ၽိူၵ်ႇငိူၵ်ႈၵၢင်လၢႆး၊ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုမ်ႇ တူဝ်ၵူး ၵတ်ႉၼင်ႇၽီ၊ တူဝ်ၵူး လီၼင်ႇၸဝ်ႈ၊ ၵူးၶဝ်ႈထိူၼ်ႇ ၽႂ်မဝ်ႇႁၼ်၊ ၵူးလၢတ်ႈၵၼ်ၵူႈမိူဝ်ႈ၊ ၵူးထွတ်ႇသိူဝ်ႈလူမိူင်း၊ ငႃးၵူးဢွၵ်ႇသီႇပႃႈ၊ ၽႂ်ယူႇထႃႈ ႁႅၼ်းတၢႆ။ ၼႃႇ ဢုမ်ႇ တူဝ်ၵူး ၵတ်ႉၼင်ႇၽီ၊ တူဝ်ၵူး လီၼင်ႇၸဝ်ႈ၊ ၵူးၶဝ်ႈထိူၼ်ႇ ၽႂ်မဝ်ႇႁၼ်၊ ၵူးလၢတ်ႈၵၼ်ၵူႈမိူဝ်ႈ၊ ၵူးထွတ်ႇသိူဝ်ႈလူမိူင်း၊ ငႃးၵူးဢွၵ်ႇသီႇပႃႈ၊ ၽႂ်ယူႇထႃႈႁႅၼ်းတၢႆ ၵတ်ႉသႃႇၵတ်ႉ။ ဢုမ်ႇ တူဝ်ၵူး ၵတ်ႉၼင်ႇၽီ၊ တူဝ်ၵူး လီၼင်ႇၸဝ်ႈ၊ ၵူးၶဝ်ႈထိူၼ်ႇ ၽႂ်မဝ်ႇႁၼ်၊ ၵူးလၢတ်ႈၵၼ်ၵူႈမိူဝ်ႈ၊ ၵူးထွတ်ႇသိူဝ်ႈလူမိူင်း၊ ငႃးၵူးဢွၵ်ႇသီႇပႃႈ၊ ၽႂ်ယူႇထႃႈႁႅၼ်းတၢႆ ၵတ်ႉသႃႇၵတ်ႉ။ ၵႃႇထႃႇၸဝ်ႈသိူဝ်ၽိူၵ်ႇၼႆႉ လွတ်ႈၸဵတ်းၵမ်းၼႃႇ၊ လွတ်ႈၸဵတ်းၵမ်း။ ပေႃးလွတ်ႈၵၢင်ၶိုၼ်း လွတ်ႈၸဵတ်းၵမ်း၊ တိုပ်ႉတိၼ်သၢမ်ၵမ်း၊ ႁႂ်ႈဢဝ်တႃႁဝ်းတူၺ်းတီႈလိူၼ်သေ လၢတ်ႈဝႃႈ ၼိူဝ်ၵုၼ်ၵမ်ႇၽႃႇလူင်ၼႆႉ ဢၼ်ယႂ်ႇလိူဝ်ၵဝ်ၼႆႉ မီးလိူၼ်ၵူၺ်းဢေႃႈ။ ပေႃးလိူဝ်ႁႂ်ႈလိူၼ်ၼႆႉ ယူႇတႂ်ႈၽႃႇတိၼ်ၶဝ်သဵင်ႈသဵင်ႈ ဝႃႈၸိူင်ႉၼႆ။ လွတ်ႈၵႃႇထႃႇၸဵတ်းၵမ်း၊ တိုပ်ႉတိၼ်သၢမ်ၵမ်း။ ပေႃးလွတ်ႈၵၢင်ဝၼ်းၵေႃႈ လွတ်ႈၸဵတ်းၵမ်း၊ တႃႁဝ်းတူၺ်းတႃဝၼ်း ယဝ်ႉၵေႃႈ တိုပ်ႉတိၼ်သၢမ်ၵမ်း။ ပေႃးတိုပ်ႉတိၼ်သေ လၢတ်ႈဝႃႈ ၼိူဝ်ၵမ်ႇၽႃႇၼႆႉ ဢၼ်ယႂ်ႇလိူဝ်ၵဝ်ၼႆႉ မီးတႃဝၼ်းၵူၺ်း။ ပေႃးလိူဝ်သေတႃဝၼ်းၼႆႉ ယူႇပႃႈတႂ်ႈၵဝ်သဵင်ႈသဵင်ႈ ဝႃႈၸိူင်ႉၼႆ။ တိုပ်ႉတိၼ်သၢမ်ၵမ်း ၸိူင်ႉၼႆဝႃႈ လၢႆးလွတ်ႈၶႃႈၼႃႇ။ လၢႆးလွတ်ႈၵႃႇထႃႇၸဝ်ႈသိူဝ်ၽိူၵ်ႇၶႃႈၼႃႇ။ ၵႃႇထႃႇၸဝ်ႈသိူဝ်ၽိူၵ်ႇၵေႃႈမီး၊ ၵႃႇထႃႇငိူၵ်ႈၵၢင်လၢႆးၼႆႉၵေႃႈမီးၶႃႈ။ ၵႃႇထႃႇငိူၵ်ႈၵၢင်လၢႆးၵေႃႈမီး။ ထႅင်ႈတၢင်ႇဝၼ်းၵွႆႈဢဝ်မႃးဢၢၼ်ႇ ၵႃႇထႃႇငိူၵ်ႈၵၢင်လၢႆး။ မိူဝ်ႈၼႆႉ ဢမ်ႇပႆႇလႆႈၵႂႃႇဢဝ်မႃး။ မိူဝ်ႈၼႆႉ လႆႈမႃးၵႃႇထႃႇၸဝ်ႈသိူဝ်ၽိူၵ်ႇ မႃးႁေႃးၼႄၵူၺ်းၼေႃႈ။ ဢဝ် မၢႆၽူင်းတၼ်းလႆႈ မၢႆၽူင်းပေႃႈသြႃႇၵေႃႈ 088 789 6916 ၶႃႈ။ 30 ၼႃးထီး။ မႂ်ႇသုင်ၶႃႈ။ မိူဝ်ႈၵႆႈမီးၵေႃႉၼိုင်ႈ ထၢမ်မၢႆၽူင်းဝႃႈ မၢႆၽူင်းၸွင်ႇလီၼႆ ၵူၺ်းၵႃႈ ဢမ်ႇတၼ်းလႆႈတူၺ်းၶႃႈ။ ပေႃးဝႃႈၶိုၼ်ႈၵႂႃႇဝႆႉၼႃႇ ပေႃးၶႂ်ႈထၢမ်ၵေႃႈ တႅမ်ႈၶဝ်ႈမႃးမႂ်ႇၶႃႈၼႃႇ။ ႁဵတ်းၶဝ်ႈမုၼ်းႁေႃႇ ဝၼ်းၼႆႉ ႁဵတ်းၶဝ်ႈမုၼ်းႁေႃႇ ႁေႃႇႁႃႉ။ ဢူဝ်ႇၶေႇ။ 096 9789 5591၊ 096 9789 5619။ တူဝ်ၶႃႈ တူဝ်ၶႃႈ။ ဢဝ် 096 9789 5619 ၼႆၶႃႈ။ ဢဝ်ဢၼ် 19 ၼႃႇ ၼႃႇ 19 ဝႆႉတၢင်းလင်။ ပေႃးဝႃႈ သွင်ဢၼ်ၼႆႉ ဢၼ်လႂ်ၶႅမ်ႉၼႆၼေႃႈ၊ ဢဝ် 19 ၼၼ်ႉၶႅမ်ႉၶႃႈ။ 063 519 3895 ဢၼ်ၼႆႉလီၶႃႈ။ ၸႂ်ႈလႄႈၶႃႈ။ 9669 လႆႈငိုၼ်းလီ၊ 9779 မီးသမႃႇထိ သမႃႇထိလီ။ 7887 ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းႁႃငိုၼ်းၼမ် လႆႈငိုၼ်းၼမ် ပဵၼ်ၵူၼ်းဢၵျၢမ်ႇယႂ်ႇ မီးပႃႇရမီႇ မီးဢမ်းၼၢတ်ႈ ဢုပ်ႉပိူင်ႇလုၵ်ႈၼွင်ႉတပႄးလႆႈလီ။ 8998 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မိူၼ်ၼင်ႇၶုၼ်ႁေႃၶမ်း။ 9559 ႁဵတ်းသင်ၵေႃႈ ႁၼ်ဢၵျူဝ်းမၼ်းၵူႈမဵဝ်း၊ လႆႈလူႇလႆႈတၢၼ်းသင်ၵေႃႈ ႁၼ်ဢၵျူဝ်းၵမ်းလဵဝ်။ ယဝ်ႉၵေႃႈ မီးၵူၼ်းၸွႆႈထႅမ် မီးလၢပ်ႈလီ။ 9559 လီ။ 5665 ပဵၼ်ၵူၼ်း မေႃၶိုင် မေႃပွင် မေႃႁဵတ်း မေႃသၢင်ႈ မေႃၵႃႉ မေႃၶၢႆ မေႃႁႃငိုၼ်း ၼႂ်းၶၢဝ်းယၢမ်းလဵဝ်ၵၼ် လၢႆၽၢႆႇလၢႆတၢင်း။ ယဝ်ႉၵေႃႈ ပဵၼ်ၵူၼ်းၸၼ်ႉသုင် ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းမီး။ 6116 မီးပၵ်းပိူင်လီ မီးၸီးၵၢၼ်းလီ မီးပၵ်းပိူင်ၶႅမ်ႉ ၸီးၵၢၼ်းၶႅမ်ႉ။ 1991 ပဵၼ်တႃဝၼ်း ၵူၼ်းႁူႉၸၵ်းငၢႆႈ ၵူၼ်းႁၼ်ငၢႆႈ ၵႂႃႇတၢင်းလႂ်ၵေႃႈ ၵူၼ်းႁူႉၸၵ်းၼမ် ပိူၼ်ႈႁူႉၸၵ်းငၢႆႈ ပိူၼ်ႈႁူႉၸၵ်းၼမ်ၶႃႈ။ 0819939559 ဢၼ်ၼႆႉ ၸႂ်ႉလႆႈၶႃႈၼႃႈ။ 0826693553 ဢၼ်ၼႆႉၵေႃႈ လီၶႃႈ။ တူဝ်ၼပ်ႉဢၼ်မီးငိုၼ်းမၼ်းၼႆႉ မၼ်းပဵၼ်တူဝ်ၼပ်ႉ 15၊ 24၊ 36၊ 78၊ 28၊ 456၊ 168၊ 789၊ 289 ႁႂ်ႈၼႆၶႃႈ။ 0948710165 ဢၼ်ၼႆႉ ႁႃမႂ်ႇၼႃႈ။ တူဝ်ၼပ်ႉ ဢၼ်ပိူၼ်ႈၵျိူၵ်ႈလိူဝ်ပိူၼ်ႈၼႆႉ တူဝ်ၼပ်ႉ 56၊ 65 ပိူၼ်ႈၵျိူၵ်ႈလိူဝ်ပိူၼ်ႈၼႃႈ။ ဢမ်ႇလူဝ်ႇမီးၼမ် ႁႂ်ႈမီးႁႂ်ႈၵူႈၵေႃႈလႆႈ။ ဝၼ်းၼၼ်ႉၵေႃႈ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ။ တေႁဵတ်းၶဝ်ႈမုၼ်းႁေႃႇၶႃႈ ဝၼ်းၼႆႉ တေႁဵတ်းၶဝ်ႈမုၼ်းႁေႃႇလိူၼ် 5။ ၶဝ်ႈမုၼ်းႁေႃႇလိူၼ်ႁႃႈ ႁွတ်ႈမႃးထိုင်ယဝ်ႉ တေႁဵတ်းၶဝ်ႈမုၼ်းႁေႃႇၵွၼ်ႇၶႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။